ၶဝ် တၵူဝ်းထမ်ႇမယၢၼ်ႇ ဢဝႃႈ ဝႆႈသႃပဵင်း ၸဝ်ႈသၢင်ႇၶဝ် ၵူႈၸဝ်ႈၵူႈပႃးလႄႈ ဝႆႈသႃပဵင်း ၸဝ်ႈသၢင်ႇၶႃႇ ၶဝ် ၵူႈၸဝ်ႈၵူႈပႃးၶဝ် ယဝ်ႉၵေႃႈ တူင်ႇတၵ်ႉမႂ်ႇသုင်ထိုင် လုၵ်ႈႁဵၼ်းၶဝ်တင်းသဵင်ႈ ၼႂ်းမေႃႇသွၼ်ၶဝ်တင်းသဵင်ႈ သဵင်ႈၵႃႈ တူင်ႇတၵ်ႉမႂ်ႇသုင် ၸုမ်းပႃး ယႂ်ႇၵူၼ်းလူင်ၶဝ် ၵူႈၵူၼ်းၶဝ် မိူဝ်ႈၼႆႉ ၶဝ် တၵူဝ်းထမ်ႇမ တၢင်တူဝ် ၸဝ်ႈၶူးတင်းသဵင်ႈ မိူဝ်ႈၼႆႉ လေႃးပိၵ်ႉဝၼ်း ၶိုၼ်းတိုဝ်ႉပၢင်သွၼ် ဢၼ်ႁဝ်းၶႃႈလႆႈသွၼ်မႃး ၶၢဝ်းတၢင်း 45 ဝၼ်း ၶၢဝ်းတၢင်း 2 လိူၼ်ၼႆႉၶႃႈၼေႃႈ။ ၶၢဝ်းတၢင်း 45 ဝၼ်း ၸမ် 2 လိူၼ်ၼႆႉ ႁဝ်းလႆႈသွၼ်မႃး လႆႈမႃးသွၼ်တီႈပၢင်သွၼ်ဝၢၼ်ႈၸႅၼ်ႇၼႆႉၼႆၵေႃႈ ပီၼႆႉၼႆႉ လႆႈၽၢၼ်ႇလုၵ်ႈႁဵၼ်းႁဝ်းၶဝ် မီးၼမ်တႄႉတႄႉလႄႈ ပဵၼ်ဢၼ်ယိၼ်းၸူမ်း ႁူမ်ၸူမ်းၶွပ်ႈၸႂ်တႄႉတႄႉၶႃႈ။ လုၵ်ႈႁဵၼ်းႁဝ်းၶဝ် ဢၼ်လႆႈမႃးၶိုၼ်ႈႁဵၼ်းဢဝ်တီႈပၢင်သွၼ်ႁဝ်းဝၢၼ်ႈၸႅၼ်ႇၼႆႉၵေႃႈ မီးတၢင်းၶတ်းၸႂ်တႄႉၶႃႈ။ လႄႈဝႃႈ ၶႃႈႁဝ်းယူႇၼႂ်းၸႄႈၵႆႈ ႁူမ်ၸူမ်းထိုင် လုၵ်ႈႁဵၼ်းႁဝ်းၶဝ်ၵူႈၵူၼ်း ယဝ်ႉၵေႃႈ တွၼ်ႈတႃႇတေမေႃလိၵ်ႈမေႃလၢႆးၼႆႉ ၶႃႈႁဝ်းၵေႃႈလႆႈဝႃႈ တေႁဵၼ်းသေမႃးပူင်သွၼ်ၸိူင်ႉၼႆ ၸွမ်းၼင်ႇၼမ်ႉၵတ်ႉမီးၼၼ်ႉ လႆႈမႃးပူင်သွၼ်ပၼ်ၼႆၵေႃႈ ပဵၼ်ဢၼ်ႁၢၼ်ႉၸႂ်တႄႉၶႃႈ။ တွၼ်ႈတႃႇဝၼ်းမိူဝ်းၼႃႈ ႁဝ်းတေၶိုၼ်ႈယႂ်ႇမႂ်ႇသုင်ၼႃႇ ႁဝ်းသွၼ်ပၼ်ၵၼ်ဝႆႉမိူဝ်ႈၼႆႉ ပေႃးဝၼ်းမိူဝ်းၼႃႈမႃးၼႆႉ ႁဝ်းတေၶိုၼ်ႈယႂ်ႇမႃး တေပေႃးယႂ်ႇမႃးၼႆလႄႈ ႁဝ်းတေပဵၼ်ၵူၼ်းယႂ်ႇ ၵူၼ်းလူင် ဢမ်ႇၽႂ်ဢမ်ႇမၼ်းၼႆလႄႈ ၸွမ်းၼင်ႇႁဝ်းၶႃႈ မီးၼမ်ႉၵတ်ႉၼၼ်ႉ လႆႈမႃးပူင်သွၼ်ပၼ်သေ တွၼ်ႈတႃႇတေၶိုၼ်ႈယႂ်ႇမႂ်ႇသုင်ၼၼ်ႉၶႃႈ။ ၼင်ႇႁိုဝ်လုၵ်ႈႁဵၼ်းႁဝ်းၶဝ် ပေႃးတေမီးၼမ်ႉၵတ်ႉၵႂႃႇၼႂ်းဝၼ်းမိူဝ်းၼႃႈၼၼ်ႉ ႁဝ်းၵေႃႈလႆႈၶတ်းၸႂ်သေ ပူင်သွၼ်ပၼ်လႄႈၵေႃႈ ပဵၼ်ဢၼ်ႁၢၼ်ႉၸႂ် ႁၢၼ်ႉၶေႃး ပဵၼ်ဢၼ်ပဵင်းပေႃးၸႂ်တႄႉၶႃႈ။ တွၼ်ႈတႃႇလုၵ်ႈႁဵၼ်းႁဝ်းၶဝ် တေသိုပ်ႇၵႂႃႇတၢင်းၼႃႈၼၼ်ႉၼႆႉ ႁဝ်းၶႂ်ႈယူႇတီႈၼႆႈသေ ပၼ်ႁႅင်းၸႂ် လႆႈမႃးႁဵတ်းၵုသူဝ်ႇတီႈပၢင်သွၼ်ဝၢၼ်ႈၸႅၼ်ႇႁဝ်းၼႆႉ ပဵၼ်ဢၼ်လုၵ်ႈႁဵၼ်းႁဝ်းမီးၼမ်လႄႈ ၼႆၵေႃႈ ၶွပ်ႈၸူမ်းၸွမ်းတႄႉတႄႉၶႃႈ။ တွၼ်ႈတႃႇလုၵ်ႈႁဵၼ်းႁဝ်း ၼႂ်းဝၼ်းမိူဝ်းၼႃႈၼၼ်ႉၼႆႉ လႆႈမႃးပူင်သွၼ်ပၼ်ၸိူင်ႉၼႆၼႆၵေႃႈ ပဵၼ်ဢၼ်ၶွပ်ႈၸႂ်ယိၼ်းၸူမ်းထိုင်တႄႉတႄႉၶႃႈ။ လႄႈ ႁႂ်ႈမီးတၢင်းႁၢၼ်ႉၸႂ်ၼိူဝ် ၶူးသွၼ်မေႃသွၼ်ၶဝ် ၵူႈၵေႃႉၼႆႉ ႁႂ်ႈပၼ်တၢင်းႁၼ်ထိုင်ၸိူင်ႉၼင်ႇၼႆၶႃႈ။ သေလႄႈၼႆ မိူဝ်ႈၼႆႉၵေႃႈ ပဵၼ်ဝၼ်းၶိုၼ်ႈလိုဝ်ႈပၢင်သွၼ် ဝၼ်းလူင်းပၢင်သွၼ်ၼႆလႄႈ လႆႈႁၼ်လုၵ်ႈႁဵၼ်းႁဝ်း ၵူႈမိူင်းၵူႈပၢင် မီးၵႃႈၼႆႉလႄႈ ပဵၼ်ဢၼ်ယိၼ်းၸူမ်းၶွပ်ႈၸႂ်ထိုင် တႄႉတႄႉဝႃႈဝႃႈၶႃႈ။ တႃႇတေမႃးပူင်သွၼ်ဢဝ်လိၵ်ႈလၢႆး လိၵ်ႈတႆးၶဝ်မႃးၼႆႉ မၼ်းငၢႆႈငၢႆႈၶႃႈ။ ပေႃးဝႃႈ လုၵ်ႈဢွၼ်ႇႁဝ်း တေႃႈလဵဝ်ၼႆႉ သမ်ႉတေလႆႈလဵပ်ႈႁဵၼ်းတၢင်းၼွၵ်ႈထႅင်ႈ လႆႈလဵပ်ႈႁဵၼ်းလိၵ်ႈမၢၼ်ႈ လႆႈၶိုၼ်ႈၵျွင်းမၢၼ်ႈၼႆၶႃႈ။ ပေႃးၶိုၼ်ႈၵျွင်းမၢၼ်ႈယဝ်ႉၼႆ သမ်ႉယူႇတိုဝ်ႉ ပေႃးတိုဝ်ႉယဝ်ႉၼႆ တႃႇတေမႃးသွၼ်လိၵ်ႈ တႃႇတေမႃးသွၼ်ႁဵၼ်းဢဝ်လိၵ်ႈတႆးၶဝ်မႃးယဝ်ႉၼႆၼႆ မၢင်ၵေႃႉတႄႉၵေႃႈ တေဢမ်ႇပေႃးၶႂ်ႈမႃးသွၼ်ႁဵၼ်းဢဝ်ၶႃႈ။ ၼၼ်ႉလႄႈ ၼႂ်းဝၼ်းမိူဝ်ႈၼႆႉ လႆႈႁၼ်လုၵ်ႈႁဵၼ်းႁဝ်းၶဝ်လႄႈ ၼႂ်းၶၢဝ်းယၢမ်းၼိုင်ႈၼၼ်ႉၵေႃႈ လႆႈမႃးပူင်သွၼ်ဢဝ်လိၵ်ႈလၢႆးတႆးႁဝ်း တႃႇႁဝ်းတေမေႃလိၵ်ႈမေႃလၢႆး လိၵ်ႈလၢႆးတႆးၼၼ်ႉ လႆႈမႃးပူင်သွၼ်ၼႆၵေႃႈ ပဵၼ်ဢၼ်ယိၼ်းႁူမ်ၸူမ်းၸွမ်းတႄႉတႄႉဝႃႈၶႃႈ။ သေလႄႈ ၶႂ်ႈပၼ်ႁႅင်း လုၵ်ႈႁဵၼ်းႁဝ်းၶဝ်တင်းသဵင်ႈ တႃႇဝၼ်းမိူဝ်းၼႃႈၼၼ်ႉလႄႈ ပေႃးဝၼ်းမိူဝ်ႈၼႆႉ ႁဝ်းပဵၼ်လုၵ်ႈႁဵၼ်းၼႆ ဝၼ်းမိူဝ်းၼႃႈမႃးၼႆ ႁဝ်းတေပဵၼ်မေႃသွၼ် ၶူးသွၼ်ၵႂႃႇ ၵူႈၵေႃႉၵူႈၵူၼ်းလႆႈဢေႃႈ။ ယွၼ်ႉၼၼ်လႄႈ ၶႂ်ႈပၼ်ႁႅင်းလုၵ်ႈႁဵၼ်းႁဝ်းၶဝ် ၶႂ်ႈဢွၼ်ၵၼ်ၶတ်းၸႂ် ၵူႈၵေႃႉၵူႈၵူၼ်း တႃႇဝၼ်းမိူဝ်းၼႃႈႁဝ်း တႃႇၸိူဝ်ႉၶိူဝ်းတႆးႁဝ်းၼႆႉ ၶႂ်ႈဢွၼ်ၵၼ်မေႃလိၵ်ႈလၢႆး ၽႂ်ၼင်ႇမၼ်း ၵူႈၵေႃႉၵူႈၵူၼ်း မီးၼင်ႇၼႆၶႃႈ။ မႂ်ႇသုင်ၶႃႈ။